မီးၶၢဝ်းယၢမ်းလႆႈလဵၼ်ႈလႆႈလႄႇၼေႃႈ။ ဢၼ်ၼႆႉပဵၼ်တီႈတၢင်းၵႂႃႇၵဵင်းမႆႇၼေႃႈ။ ဝၢၼ်ႈတေထိုင်မႄႈသႄႉၼၼ်ႉၼႃႇ လုၵ်ႉတၢင်းမိူင်းပၢႆးမႃး မႄႈႁွင်ႈသွၼ် တေၶဝ်ႈၵဵင်းမႆႇၼႆႉၵေႃႈ ပိူဝ်ႈၵႂႃႇပိူဝ်ႈမႃးၼႆႉၵေႃႈ ၵႆႉမႃးဝႄႉလႄႇတီႈ ၵႃႇၾႄးမႄႈမူတ်ႉ ဝၢၼ်ႈၼႆႉၵႂႃႇ။ ၵႃႈၼႆႉၼႆႉၵေႃႈ မၼ်းယူႇၼႂ်းတိၼ်လွႆၵွၼ်ႇၼႃႇ။ ၵူၺ်းၼႃႇ ၵူၼ်းၼမ်သူင်ၵျိူၵ်ႈၼႆႉ ဢွၼ်ၵၼ်မႃးလဵၼ်ႈမႃးလႄႇၼေႃႈ မႃးဝႄႉၼေႃႈ မႃးႁႃသိုဝ်ႉၵႃႇၾႄးၼေႃႈ။ ၵႃႈၼႆႉၼႆႉ မီးႁုၼ်ႇ ပေႃးပဵၼ်ၵႂၢမ်းထႆးဝႃႈ မႄႈမူတ်ႉၼႆဝႃႇ၊ ၵႂၢမ်းတႆးႁဝ်းၵေႃႈ တေဝႃႈႁိုဝ်ဝႃႈ မႄႈမူတ်ႉၼႆႉ ၵႂၢမ်းပဵၼ်ၽီၽလင်ႇၼႃႇ။ ၼႆႉၵေႃႈ တေၸမ်ပွႆးႁႃးလူဝ်းဝိၼ်းၼႆႉၼႃႇ၊ ႁုၼ်ႇႁၢင်ႈၽီမႄႈမူတ်ႉၼႆႉၵေႃႈ မီးၼမ်ၼႃႇ ၵႃႈၼႆႉၼႆႉၼႃႇ၊ မီးၵႂႃႇၵူႈၸွၵ်းၵူႈၸဵင်ႇဢၼ်ၼႃႇ ႁဝ်းၵႆႉၼႃႇ။ ႁဵတ်းႁုၼ်ႇႁဵတ်းႁၢင်ႈၼၼ်ႉ ၼႆႉ မၼ်းၵေႃႈႁၢင်ႈလီမဵဝ်းၼႃႇ ႁၼ်မႃး။ ၵူၼ်းၼႆႉၼႃႇ မၼ်းၶၢႆပၢႆးဝူၼ်ႉၼေႃႈ၊ ၶၢႆပိင်ႇၺႃႇၼႃႇ၊ မီးၵေႃႈႁဵတ်းႁႂ်ႈမၼ်းပဵၼ်မႃးၼႃႇ၊ ပဵၼ်ဢွင်ႈတီႈဢၼ်လီ ၵူၼ်းလဵၼ်ႈၵူၼ်းလႄႇ ယဝ်ႉၵေႃႈ မႃးသိုဝ်ႉၶူဝ်းသိုဝ်ႉၶွင်ႁေဢဝ်။ လုၵ်ႈဢွၼ်ႇတီႈဢမ်ႇမီးသင်ႁေ ဢဵတ်းၼႆႉ ပဵၼ်မႃးလႆႈၼႆၵေႃႈ ပွင်ႇဝႃႈ ၸႂ်ႉၺၢၼ်ႇၼႆႉ ၶႃႈၼႆႉ မႃးမိူဝ်ႈလႂ်ၵေႃႈ ဝႄႉတႃႇသေႇဢႃႈ။